မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 12 လိူၼ်ထူၼ်ႈ 4 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇၶမ်း မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ တွၼ်ႈထီႉၼိုင်ႈ ႁဝ်းၶႃႈမႃးထွမ်ႇတူၺ်း ႁူဝ်ၶူပ်း ပၢင်ဢုပ်ႇဢူဝ်းၵၼ် ဝူင်ႈၵၢင်ဢမေႇရိၵၢၼ်ႇ လႄႈတင်းဢီႇရၢၼ်း တီႈမိူင်းပႃႇၵိသထၢၼ်ႇ။ ၶၢဝ်ႇထႅင်ႈတွၼ်ႈၼိုင်ႈ လွင်ႈတၢင်းလၢႆးႁူဝ်ယွႆႈယႅမ်ႈ ဢၼ်လႆႈၵိူတ်ႇၶိုၼ်ႈပဵၼ်တီႈလေႇပႃႇၼွၼ်ႇ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇႁူဝ်ၼႆႉၵမ်းလဵဝ်ၶႃႈ။ ၶေႃႈမုၼ်းလိုၼ်းသုတ်း တေႃႇထိုင်ဝၼ်းထီႉ 11 လိူၼ်ထူၼ်ႈ 4 ပီ 2026 ၼႆႉ တေလႆႈဝႃႈ ယင်းတိုၵ်ႉပဵၼ်သၢႆငၢႆငဝ်းလၢႆး တီႈဢၼ်ဢူၼ်ႈၼူၼ်းလီပၵ်းတႃပႂ်ႉတူၺ်းယူႇၼႆဢေႃႈ။ ယွၼ်ႉၵွပ်ႈပိူဝ်ႈဝႃႈ ပဵၼ်သမ်ႉဝႃႈ မီးလွင်ႈပိုၼ်ၽၢဝ်ႇၵိုတ်းတိုၵ်းၸူဝ်ႈၶၢဝ်းဝႃႈၼႆသေတႃႉ ၵူၺ်းၼႃႇ ပေႃးႁဝ်းမႃးတူၺ်းၼႂ်းတွၼ်ႈႁဵတ်းတၢင်းသၢင်ႈၼႆၸိုင် ယင်းတိုၵ်ႉမီးလွင်ႈပိုတ်ႇတိုၵ်းၵၼ်ယူႇ ပဵၼ်တီႈပဵၼ်တွၼ်ႈ ႁဵတ်းၸိူင်ႉၼႆၶႃႈ။ မိူဝ်ႈဝၼ်းထီႉ 11 ၼၼ်ႉၶႃႈ တၢင်းၾၢႆႇၽူႈမီးပုၼ်ႈၽွၼ်း ဢမေႇရိၵၢၼ်ႇ လႄႈတင်းဢီႇရၢၼ်းၶႃႈၼေႃႈ ၵေႃႈလႆႈမီးလွင်ႈဢုပ်ႇဢူဝ်းၵၼ် တေႃႇၼႃႈၵၼ်သေ ၵေႃႈဢုပ်ႇဢူဝ်းတီႈဝဵင်းလူင် ဢိသလႃႇမႃႇပၢတ်ႇ မိူင်းပႃႇၵိသထၢၼ်ႇၼႆၶႃႈ။ ၼႆႉၵေႃႈမီးပႃႇၵိသထၢၼ်ႇၼႆႉ ပဵၼ်ၵူၼ်းၵၢင်ပၼ်ၸိူင်ႉၼႆၶႃႈ။ တၢင်းၾၢႆႇဢမေႇရိၵၢၼ်ႇၵေႃႈ တုၵ်းယွၼ်းႁႂ်ႈပိုတ်ႇဝွင်ႇၵႅပ်ႈႁေႃႇမုတ်ႉၼၼ်ႉ ၼင်ႇလွတ်ႈလႅဝ်း ပေႃးယဝ်ႉၵေႃႈ လွတ်ႈၽေးၵမ်းလဵဝ်။ တၢင်းၾၢႆႇဢီႇရၢၼ်းၼႆႉၵေႃႈ လႆႈယိုၼ်ႈၶေႃႈၼွင်ႇငိူၼ်ႈၶႆၼႆႉ 10 ၶေႃႈ ႁူမ်ႈပႃးထိုင်ႁႂ်ႈဢမေႇရိၵၢၼ်ႇၼႆႉ ထွၼ်သိုၵ်းဢွၵ်ႇမိူင်းဢၼ်မီးဝႆႉယူႇတီႈတၢင်းပွတ်းတွၼ်ႈၸိူဝ်းပုၼ်ႉ လႄႈ ႁႂ်ႈဢိတ်ႇသရေးၼႆႉ ၵိုတ်းလွင်ႈပိုတ်ႇတိုၵ်းသႂ်ႇတီႈလေႇပႃႇၼွၼ်ႇၼႆၶႃႈ။ ၼႆႉၵေႃႈပဵၼ်ၶေႃႈၼွင်ႇငိူၼ်ႈၶႆ တီႈဢၼ်ဢမေႇရိၵၢၼ်ႇ ယင်းႁၼ်ဝႃႈ မၼ်းပူၼ်ႉတီႈပူၼ်ႉလႅၼ်မၼ်း ထိုင်တီႈတေၸၢင်ႈႁပ်ႉလႆႈၼႆဢေႃႈ။ ၵမ်းၼႆႉမႃးတူၺ်းထႅင်ႈတွၼ်ႈထီႉသွင် သၢႆငၢႆငဝ်းလၢႆးတီႈလေႇပႃႇၼွၼ်ႇၶႃႈ။ ပဵၼ်သမ်ႉဝႃႈ မီးလွင်ႈဢုပ်ႇဢူဝ်းၵၼ် ဝူင်ႈၵၢင်ဢမေႇရိၵၢၼ်ႇ လႄႈတင်းဢီႇရၢၼ်း ဝႃႈၼႆသေတႃႉ ၵူၺ်းၵႃႈ ဢိတ်ႇသရေးတႄႉၵေႃႈ ပိုၼ်ၽၢဝ်ႇဝႃႈ ဢမ်ႇပႃးလေႇပႃႇၼွၼ်ႇ ႁဵတ်းၸိူင်ႉၼႆၶႃႈဢေႃႈၼေႃႈ။ ႁဝ်းၶႃႈမႃးတူၺ်း သဵၼ်ႈသၢႆမၢႆၵူၼ်းဢၼ်လႆႈလူႉသဵင်ႈလႄႈၸဵပ်းၶႃႈၼေႃႈ။ လႆႈႁူႉဝႃႈ သဵၼ်ႈသၢႆမၢႆၵူၼ်းမိူင်းတီႈလေႇပႃႇၼွၼ်ႇၼႆႉၶႃႈၼႃႇ ဢၼ်လူႉသဵင်ႈသၢႆၸႂ်ၵႂႃႇၼႆႉ မီး 2020 ၵေႃႉ။ ၼႂ်းၼၼ်ႉမီးပႃးလုၵ်ႈဢွၼ်ႇလႄႈၼၢင်းယိင်းတင်းၼမ်တင်းလၢႆ။ ၵူၼ်းဢၼ်လႆႈႁပ်ႉၸဵပ်းမၢတ်ႇသမ်ႉ မီးယူႇ 6400 ၵေႃႉ ၸိူင်ႉၼႆၶႃႈဢေႃႈ။ ဢိင်ၼိူဝ်လွင်ႈၼႆႉသေၵေႃႈၼႆ မီးၵူၼ်းတင်းၼမ်တင်းလၢႆ ၼွၵ်ႈဝၢၼ်ႈၼွၵ်ႈမိူင်း ၸိူင်ႉၼႆၶႃႈၼေႃႈ ပိူၼ်ႈႁၼ်ထိုင်ဝႃႈ ပဵၼ်လွင်ႈႁဵတ်းတၢင်းသၢင်ႈ တီႈဢၼ်ပူၼ်ႉပႅၼ်ၼိူဝ် သုၼ်ႇလႆႈသုၼ်ႇပဵၼ်ၵူၼ်း တႄႉတႄႉဝႃႈဝႃႈ ႁဵတ်းၸိူင်ႉၼႆၶႃႈဢေႃႈ။ ယဝ်ႉၵေႃႈ မႃးထႅင်ႈတွၼ်ႈၼိုင်ႈၶႃႈ ၵဵဝ်ႇၵပ်းလူၺ်ႈလွင်ႈၵၢၼ်ၵဵပ်းၶိုၼ်းမၢၵ်ႇ တၢင်းပွတ်းတွၼ်ႈဝွင်ႇၵႅပ်ႈႁေႃႇမုတ်ႉၼႆဢေႃႈ။ တၢင်းၾၢႆႇဢမေႇရိၵၢၼ်ႇၶႃႈၵေႃႈ တႄႇတူင်ႉၼိုင်ႁဵတ်းသၢင်ႈၼေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၵေႃႈ ယိုၼ်ယၼ်ဝႃႈ လႆႈသူင်ႇႁိူဝ်း ပိူဝ်ႈတႃႇတေႁဵတ်းႁၢႆႉပႅတ်ႈမၢၵ်ႇ ႁႄႈၵေႃႈ ၶဝ်ႈၵႂႃႇတီႈတၢင်းပွတ်းတွၼ်ႈႁေႃႇမုတ်ႉ တင်ႈတႄႇမိူဝ်ႈဝၼ်းသဝ်တီႈပူၼ်ႉမႃး ပိူဝ်ႈတႃႇၵႂႃႇၶလီးယႃး ၵႂႃႇၸတ်းၵၢၼ်ပႅတ်ႈ မၢၵ်ႇၵႂႃႇသင်ဝႃႈၸိူင်ႉၼႆၶႃႈၼေႃႈ ဢၼ်မီးဝႆႉယူႇတီႈတၢင်းပွတ်းတွၼ်ႈဝွင်ႇၵႅပ်ႈႁေႃႇမုတ်ႉ ဝႃႈသင်ဝႃႈၸိူင်ႉၼႆၶႃႈ ပိူဝ်ႈတႃႇႁႂ်ႈသဵၼ်ႈတၢင်း ႁိူဝ်းတၢင်ႇၵုၼ်ၵႃႉ တၢင်းၶၢႆၼမ်ႉမၼ်း ဝႃႈသင်ဝႃႈၸိူင်ႉၼႆၼႆႉ ၸၢင်ႈၵႂႃႇမႃးလႆႈ ၼင်ႇလွတ်ႈၽေးၸိူင်ႉၼႆဢေႃႈ။ တၢင်းၾၢႆႇဢီႇရၢၼ်းတႄႉၵေႃႈ သမ်ႉလၢတ်ႈဝႃႈ ဢမ်ႇၸၢင်ႈလၢတ်ႈလႆႈၼႃႇၼေႃႈ ဝႃႈမၢၵ်ႇၼႆႉ မီးဝႆႉတီႈလႂ်တၢင်းလႂ်ၽွင်ႈ ဢမ်ႇၸၢင်ႈလၢတ်ႈလႆႈပိုၼ်ႉတီႈမၼ်းတင်းမူတ်း။ ပေႃးယဝ်ႉၵေႃႈ ပၼ်ၾၢင်ႉဝႃႈ လွင်ႈတီႈဢမေႇရိၵၢၼ်ႇ ၶဝ်ႈမႃးၸတ်းၵၢၼ်ႁင်းၵူၺ်း မိူၼ်ၸိူင်ႉဝႃႈ မႃးၽဵဝ်ႈမၢၵ်ႇႁင်းၵူၺ်း တၢင်းပွတ်းတွၼ်ႈၸိူဝ်းၼႆႉၼႆႉ မၼ်းတေၸၢင်ႈႁဵတ်းႁႂ်ႈမီးမႃး လွင်ႈပိုတ်ႇတိုၵ်းၵၼ်ထႅင်ႈပွၵ်ႈၵမ်းမႂ်ႇ ႁဵတ်းၼႆဢေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းထႅင်ႈတွၼ်ႈၼိုင်ႈၶႃႈ။ တၢင်းၾၢႆႇၸွမ်ၸိုင်ႈထရမ်ႉၼႆႉၵေႃႈ ယင်းတိုၵ်ႉၸႂ်ႉလၢႆးၶႅင်ၶႃႈၼေႃႈ မိပ်ႇဢီး ဢီႇရၢၼ်း ၽၢၼ်ႇတၢင်းသိုဝ်ႇတူင်ႇၵူၼ်း လၢတ်ႈဝႃႈ ဢီႇရၢၼ်းၼႆႉ ယူႇဝႆႉၼႂ်းငဝ်းလၢႆးသုမ်းၵၢၼ်ႉယူႇ လႄႈ ၵၢၼ်ၶလီးယႃးပိုၼ်ႉတီႈဝွင်ႇၵႅပ်ႈႁေႃႇမုတ်ႉၼၼ်ႉ မၼ်းပဵၼ်ၵၢၼ်ၸွႆႈထႅမ်ပၼ် ၵူၼ်းတူဝ်ႈတၢင်းလူၵ်ႈလုမ်ႈၾႃႉယဝ်ႉ ၸိူင်ႉၼႆဢေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းထႅင်ႈ ဢၼ်ပဵၼ် ပူပ်ႉ ၶႃႈၼေႃႈ ၽူႈၼမ်းသႃႇသၼႃႇၶရိတ်ႉ လႄႈတင်း ၽူႈၼမ်းယူးရူပ်ႉၶႃႈ ၵေႃႈလႆႈဢွၵ်ႇမႃးသႄႉသွမ်း လွင်ႈႁဵတ်းတၢင်းသၢင်ႈ ဢၼ်တီႈပူၼ်ႉပႅၼ် သုၼ်ႇလႆႈသုၼ်ႇပဵၼ်ၵူၼ်း တိုၵ်ႉၶိူၵ်ႈဢသၢၵ်ႈသၢႆၸႂ်ၵူၼ်း သေၵေႃႈ တုၵ်းယွၼ်းႁႂ်ႈၵိုတ်းတိုၵ်းၵမ်းလဵဝ်ၼႆၶႃႈ။ ဢၼ်ပဵၼ်ၾရင်ႇသဵတ်ႈၼႆႉၵေႃႈ လႆႈဢွၵ်ႇမႃးၶႃႈၼေႃႈ ပၼ်ႁႅင်းဢီး မိူၼ်ၸိူင်ႉဝႃႈ ၶတ်းၸႂ်ၵမ်ႉထႅမ်ပၼ်ႁႅင်းဢီး ပၢင်ဢုပ်ႇဢူဝ်းၼႆႉ ႁႂ်ႈမၼ်းပႃး လေႇပႃႇၼွၼ်ႇ ႁဵတ်းၸိူင်ႉၼႆၶႃႈ ပိူဝ်ႈတႃႇလူတ်းယွမ်း လွင်ႈလူႉယႂ်ႇသုမ်းၼမ် ၶွင်ၵူၼ်းဝၢၼ်ႈၵူၼ်းမိူင်း လႄႈၸိူဝ်းၼႆႉၼႆဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်သၢႆငၢႆငဝ်းလၢႆး ပွတ်းဢွၼ်ႇတွၼ်ႈၼိုင်ႈၼေႃႈ။ ၵမ်းၼႆႉ ႁဝ်းၶႃႈသမ်ႉမႃးထွမ်ႇတူၺ်းထႅင်ႈတွၼ်ႈၼိုင်ႈၶႃႈ လွင်ႈတၢင်းလူႉသုမ်းတီႈလေႇပႃႇၼွၼ်ႇၼႆဢေႃႈ။ မိူဝ်ႈၵႆႈႁဝ်းၶႃႈထွမ်ႇၵႂႃႇၼၼ်ႉ ပဵၼ်ႁူဝ်ၶူပ်းမၼ်းၵူၺ်း။ ၵမ်းၼႆႉ ႁဝ်းမႃးထွမ်ႇတူၺ်း လွင်ႈတၢင်းလၢႆးႁူဝ်ယွႆႈမၼ်းၶႃႈ။ လႆႈႁူႉဝႃႈ သဵၼ်ႈသၢႆမၢႆၵူၼ်းလူႉသဵင်ႈသၢႆၸႂ် တေႃႇပေႃးထိုင်ဝၼ်းထီႉ 11 ၼႆႉၶႃႈ ပဵၼ်ၵႂႃႇ 2020 ၵေႃႉယဝ်ႉ။ ၼႂ်းဝၼ်းထီႉ 8 ၼၼ်ႉၵူၺ်းၼႆ လူႉသဵင်ႈသုင်ထိုင် 254 ၵေႃႉၶႃႈ။ ၼႂ်းၵူၼ်းဢၼ်လူႉသဵင်ႈၵႂႃႇၼႆႉၼႆ မီးလုၵ်ႈဢွၼ်ႇတီႈဢေႇမၼ်း 127 ၵေႃႉ လႄႈ ၼၢင်းယိင်း 184 ၵေႃႉ။ ၵမ်ႈပႃႈၼမ် ၸိူဝ်းၶဝ်လူႉသဵင်ႈသၢႆၸႂ် ယွၼ်ႉၵွပ်ႈပိူဝ်ႈဝႃႈ ႁိူၼ်းတိုၵ်းတီႈဢၼ်ၶဝ်ယူႇသဝ်းၸိူဝ်းၼႆႉၶႃႈ မၼ်းၵူၼ်ႇပင်းလူင်းမႃးၼႆၶႃႈ။ ၵူၼ်းလႆႈႁပ်ႉၸဵပ်းမၢတ်ႇ မီးသုင်ထိုင် 6400 ၵေႃႉ။ ၼႂ်းၼၼ်ႉ တင်းၼမ်တင်းလၢႆၼႆႉတႄႉၵေႃႈ တေလႆႈဝႃႈပဵၼ်ႁႅင်းဝႆႉၶႃႈ။ မၢင်ၸိူဝ်းၵေႃႈ ၵၼ်ႇတေႃႉတေႃႉၶႃႈၼႃႇ ၶိူင်ႈဢင်ႇၵႃႇတူဝ်ၶိင်းၼႆႉ မၼ်းႁၢႆၵႂႃႇပဵၼ်ပိတ်းပဵၼ်ပွတ်းဝႃႈသင်ဝႃႈ ႁဵတ်းၸိူင်ႉၼႆၼေႃႈ။ ယွၼ်ႉၵွပ်ႈပိူဝ်ႈဝႃႈ ၺႃးမၢၵ်ႇၺႃးႁၢင်ႈဝႃႈသင်ဝႃႈ ႁဵတ်းၸိူင်ႉၼႆ မၢင်ၸိူဝ်းၵေႃႈ ထုၵ်ႇၺႃးၾႆးမႆႈၼင်ႇႁၢဝ်ႈႁႅင်းလႄႈ ၸိူင်ႉၼႆၶႃႈ။ ဢေႃႈ တေလႆႈဝႃႈ ဢၼ်ၸဵပ်းႁႅင်းမၼ်းၵေႃႈ မီးတင်းၼမ်ၼႆၼၼ်ႉယဝ်ႉၶႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းပိုၼ်ႉတီႈ ဢၼ်လႆႈႁပ်ႉၽွၼ်းတုမ်ႉယွၼ်ႈၶႃႈၼေႃႈ။ မိူၼ်ၸိူင်ႉၼင်ႇ ဝဵင်းလူင် ၵၢင်ဝဵင်းလူင်ၼႆႉၼႃႇ ထုၵ်ႇၺႃးမၢၵ်ႇပွႆႇသႂ်ႇသေၵေႃႈ ၺႃးသႂ်ႇ တီႈယူႇတၼ်းသဝ်းဢႃႇ ႁိူၼ်းတိုၵ်းဝႃႈ ပိုၼ်ႉတီႈၵၢၼ်ပၢႆးမၢၵ်ႈမီးဝႃႈ ႁဵတ်းႁႂ်ႈမၢၼ်ႇႁိူၼ်းတိုၵ်းဝႃႈ သင်ဝႃႈၸိူင်ႉၼႆၶႃႈၼႃႇ။ မၼ်းၵွႆ မၼ်းတႅၵ်ႇ မၼ်းၽူင်ႉ ပေႃးတဵမ်ၵႂႃႇသဵင်ႈၸိူင်ႉၼႆၶႃႈ။ ဢေႃႈ လႆႈႁူႉဝႃႈ ႁိူၼ်းတိုၵ်း ဢၽၢတ်ႉမႅၼ်ႉၼႆႉ မွၵ်ႈ 75 တီႈၼႆႉ ၵွၼ်ႇပင်းလူင်းမႃးတင်းမူတ်းၼႆၶႃႈ။ ဢေႃႈ ယဵၼ်းပဵၼ်မၢၵ်ႇႁိၼ် ယၢင်ႇၵႂႃႇသဵင်ႈမူတ်း ႁႂ်ႈမၼ်းၵွႆၵွၼ်ႇပင်းမူတ်းၸိူင်ႉၼႆၶႃႈ။ ယဝ်ႉၵေႃႈ လႆႈႁူႉထႅင်ႈ တၢင်းပွတ်းတွၼ်ႈတႂ်ႈၶွင်လေႇပႃႇၼွၼ်ႇၼႆႉၶႃႈ မူႇဝၢၼ်ႈမွၵ်ႈ 15 တီႈၼႆႉၵေႃႈ ထုၵ်ႇၺႃးလူပ်းဢွၵ်ႇၼႂ်းၽႅၼ်တီႈယဝ်ႉ ၸိူင်ႉၼႆၶႃႈဢေႃႈ။ လႄႈ တီႈၼႂ်းၵႄႈလွႆပေႇၵႃႇ ပိုၼ်ႉတီႈၵၢၼ်ၽုၵ်ႇသွမ်ႈ လႄႈ တီႈဝႆႉၵုၼ်ႇၵႃႉတၢင်းၶၢႆ ၸိူင်ႉၼႆၵေႃႈ ထုၵ်ႇၺႃးႁဵတ်းႁၢႆႉပႅတ်ႈၶႃႈ။ ၼႆႉၵေႃႈ တိူဝ်ႉၶိူၵ်ႈတေႃႇလွင်ႈမၼ်ႈၵိုမ်း တၢင်းဢႃႇႁႃႇရတၢင်းၵိၼ် ၶွင်ၵူၼ်းတင်းဝၢၼ်ႈတင်းမိူင်း ႁဵတ်းၸိူင်ႉၼႆဢေႃႈ။ ၵၢၼ်ၽုၵ်ႇသွမ်ႈဢၼ်ဝႃႈၼႆႉၵေႃႈ လမ်ႇလွင်ႈၶႃႈၼေႃႈ။ ပေႃးဝႃႈၽုၵ်ႇၶဝ်ႈၽုၵ်ႇ ႁၢင်ႈၶဝ်ႈလႆႈမႃးၵေႃႈ လဵင်ႉၵူၼ်းတင်းမိူင်း ႁဵတ်းၼႆၼၼ်ႉၼႃႇ။ ပေႃးဝႃႈပိုၼ်ႉတီႈၵၢၼ်ၽုၵ်ႇသွမ်ႈ တိူဝ်ႉၶိူၵ်ႈပႃးၼႆၵေႃႈ မၼ်းၵေႃႈၸၢင်ႈတိူဝ်ႉၶိူၵ်ႈတေႃႇလွင်ႈဢႃႇႁႃႇရတၢင်းၵိၼ် ႁဵတ်းၼႆဢေႃႈ။ ၶူင်းသၢင်ႈပိုၼ်ႉထၢၼ်ၶႃႈ မိူၼ်ၸိူင်ႉၼင်ႇႁူင်းယႃ မီးႁူင်းယႃ တီႈဢေႇမၼ်းၼႆႉ မွၵ်ႈသၢမ်တီႈၶႃႈ လႆႈလူႉလႆႈၵွႆၵႂႃႇ ယွၼ်ႉၵွပ်ႈပိူဝ်ႈဝႃႈ ထုၵ်ႇၺႃးပိုတ်ႇတိုၵ်းၼႆဢေႃႈ။ ပေႃးယဝ်ႉၵေႃႈ လၢတ်ႈထႅင်ႈလၢႆတီႈလၢႆတၢင်းသမ်ႉ လႆႈပိၵ်ႉၵႂႃႇပႅတ်ႈ ယွၼ်ႉၵွပ်ႈပိူဝ်ႈဝႃႈ မၼ်းမီးႁႄႉၶိူင်ႈၸႂ်ႉၶူဝ်းတိုဝ်းၼႆႉ ဢမ်ႇတဵမ်ထူၼ်ႈၼႆၶႃႈ။ ဢၼ်ပဵၼ်ၼမ်ႉလႄႈတင်းၾႆးၾႃႉၵေႃႈ လႆႈႁပ်ႉၽွၼ်းတုမ်ႉယွၼ်ႈၶႃႈ။ ႁူင်းၾႆးၾႃႉယႂ်ႇလူင်လႄႈ ပိုၼ်ႉတီႈဢၼ်ႁဵတ်းဢွၵ်ႇၼမ်ႉလႄႈ ၸိူဝ်းၼႆႉၵေႃႈ ၺႃးပိုတ်ႇတိုၵ်းၶႃႈ။ ထိုင်တီႈႁဵတ်းႁႂ်ႈၵူၼ်းဝၢၼ်ႈၵူၼ်းမိူင်းမွၵ်ႈ 1.5 လၢၼ်ႉၵေႃႉ ဢၼ်မီးဝႆႉယူႇတီႈဝဵင်းပႄႇရုတ်ႉ လႄႈတင်းႁိမ်းၶွမ်းၸိူဝ်းၼႆႉ ဢမ်ႇမီးၼမ်ႉၵိၼ်ၼမ်ႉၸႂ်ႉ ၾႆးၾႃႉၵေႃႈဢမ်ႇမီးၼႆဢေႃႈ။ ၵူၼ်းပၢႆႈၽေးၶႃႈ လႆႈႁူႉဝႃႈ ၵူၼ်းဝၢၼ်ႈၵူၼ်းမိူင်း တီႈဢၼ်ဢွၼ်ၵၼ်ပၢႆႈၽေးၼႆႉ ပဵၼ်ၵႂႃႇ 500,000 ၵေႃႉလႄႈ ၸိူဝ်းၼႆႉယဝ်ႉၼႆၶႃႈၼေႃႈ။ ၸိူဝ်းၶဝ်ၼႆႉ လႆႈဢွၼ်ၵၼ်ပၢႆႈၵႂႃႇတီႈတၢင်းပွတ်းတွၼ်ႈၼိူဝ် ႁဵတ်းၼႆၶႃႈဢေႃႈ။ ၶဝ်ၼႆႉၵေႃႈ လႆႈၵႂႃႇယူႇသွၼ်ႈသဝ်းတီႈႁူင်းႁဵၼ်းဝႃႈ ပိုၼ်ႉတီႈသူၼ်သိူဝ်း လႄႈ ၸိူဝ်းၼႆႉ ၸူဝ်ႈၵဵပ်းၸူဝ်ႈၶၢဝ်းၶႃႈ။ ဢၼ်ပဵၼ်သဵင်ႈလၢၼ်ႉၵႃႉ လႄႈ ႁွင်ႈၵၢၼ်လူင် တီႈၼႂ်းဝဵင်းပႄႇရုတ်ႉၼႆႉၵေႃႈ ထုၵ်ႇၺႃးႁဵတ်းႁၢႆႉပႅတ်ႈၶႃႈ။ ပေႃးဝႃႈမႃးၼပ်ႉသွၼ်ႇပဵၼ်ငိုၼ်း လွင်ႈလူႉလွင်ႈသုမ်းၼႆႉ ပဵၼ်ၵႂႃႇ 2,500 လၢၼ်ႉတေႃႇလႃႇဢမေႇရိၵၢၼ်ႇၼႆဢေႃႈ။ သဵၼ်ႈတၢင်းသၢႆတၢင်းလူင် ဢၼ်တိတ်းတေႃႇၵပ်းသိုပ်ႇၸူးၵၼ်တင်းလေႇပၼွၼ်ႇ လႄႈတင်းသီႇရီႇယႃႇၵေႃႈ ၺႃးတတ်းၶၢတ်ႇၶႃႈ။ ႁဵတ်းႁႂ်ႈၵၢၼ်သူင်ႇဢွၵ်ႇၵုၼ်ႇၵႃႉတၢင်းၶၢႆ လႄႈ ၵၢၼ်ဢဝ်ယႃႈယႃၶဝ်ႈမႃးၸိူဝ်းၼႆႉၵေႃႈ ထူပ်းလွင်ႈတၢင်းယၢပ်ႇၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ ရွႆႇတိူဝ်ႇ ႁွင်ႈၵၢၼ်ၶၢဝ်ႇ CNN ဢွၵ်ႇဝႆႉၼႆၶႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈၼေႃႈ ၵေႃႈပၼ်တၢင်းႁၼ်ထိုင်မႃးလႆႈၼႆၶႃႈ။ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈဢေႃႈ။ မႂ်ႇသုင်ၶႃႈ။